ၵိူတ်ႇမႃးၼႆၵေႃႈ မၼ်းၵေႃႈၶဝ်ႈပႃးၼႂ်းၵိလေႇသႃႇ 10 ပိူင်လႄႈ ၶုၵႃႈ မီးယူႇႁင်းၽႂ်ႁင်းမၼ်းယဝ်ႉ။ ၸွင်ႇမီးဢႃႈ ဢမ်ႇမီးဢႃႈ။ မိူၼ်ၼင်ႇဝႃႈ သထေး ၵူၼ်းမီးလူင် ပဵၼ်သထေးယဝ်ႉၼႆၵေႃႈ မႃႇၼသထေးၼႆ ၸွင်ႇမီးႁႃႉ ဢမ်ႇမီးႁႃႉ။ ႁဝ်းၼႆႉပဵၼ်သထေးဢိူဝ်ႈၼႆ ပႆတၢင်းၼႆၵေႃႈ ႁူဝ်မၢၵ်ႇယုၵ်ႉၶိုၼ်ႈၼႆ လႅင်းဢူၵ်းႁႂ်ႈပႆၼႆၼၼ်ႉ မၼ်းဢွၵ်ႇႁၢင်ႈမႃႇၼသထေးမၼ်းဢေႃႈ။ ပဵၼ်ၵူၼ်းမီးၸၼ်ႉ ပဵၼ်ၶုၼ်ၼႆၵေႃႈ မႃႇၼၶုၼ်ၼႆ ၸွင်ႇမီးႁႃႉ ဢမ်ႇမီး။ ႁဝ်းၼႆႉပဵၼ်ၵူၼ်းယႂ်ႇၵူၼ်းလူင်ဢိူဝ်ႈ ပဵၼ်ၶုၼ်ဢိူဝ်ႈၼႆ ႁဝ်းၵေႃႈၸႂ်ယႂ်ႇ ႁဝ်းပဵၼ်ၶုၼ်ၼၼ်ႉၼႆႉ ပႆတၢင်းၼႆၵေႃႈ ဢမ်ႇယွမ်းပိူၼ်ႈ တူၺ်းၼႆၵေႃႈ တူၺ်းသုင်ႁေပိူၼ်ႈ ႁူဝ်မၢၵ်ႇၼႆၵေႃႈ ယုၵ်ႉဝႆႉႁေ ၼႆႉပဵၼ်မႃႇၼၶုၼ်ၼႆၵေႃႈမီး။ ၵမ်းၼႆႉ မႃႇၼၵူၼ်းႁၢင်ႈလီၼႆလႄႈ ၸွင်ႇသမ်ႉမီးဢႃႈ မႃႇၼႁၢင်ႈလီ။ ႁဝ်းၼႆႉႁၢင်ႈလီၼႃႇ ၼႆၼေႃႈ ၵႂႃႇႁေ ၵိၼ်းမၢင်ႉႁၢင်ႈၶိူင်ႈ ၵႂႃႇႁေ ၶႅမ်ႉၶႅမ်ႉလႅပ်ႈလႅပ်ႈ ပေႃးပိူၼ်ႈတူၺ်းၼႆ ၵမ်ႈၽွင်ႈမႃးလွမ်ႁႆႈၵႃႈႁိူၼ်းၵွၼ်ႇ ၼုမ်ႇၸိူဝ်းလႃႇ။ ၵေႃႈၵိၼ်းမၢင်ႉႁၢင်ႈၶိူင်ႈၵေႃႈ ယင်းဢမ်ႇတူၺ်းၵဝ်ၼႆၼႆ လွမ်ႁႆႈၵႃႈႁိူၼ်းၼႆ ပိူၼ်ႈမၵ်းမၢႆမႃႇၼတၢင်းႁၢင်ႈလီမၼ်းဢၼ်ၼၼ်ႉ ၸိူင်ႉၼႆၵေႃႈမီး ဢၼ်ၼႆႉၼေႃႈ။ မႃႇၼၵူၼ်းႁၢင်ႈလီၼႆၵေႃႈ ၸွင်ႇမီးဢမ်ႇမီး။ မိူဝ်ႈၵႆႈၸဝ်ႈလၢတ်ႈ မႃႇၼၵူၼ်းမီးသထေးၼႆၵေႃႈ မီးမႃႇၼ။ ၵူၺ်းၵႃႈ ၵူၼ်းၽၢၼ်ၼႆၵေႃႈ သမ်ႉမီးမႃႇၼၵူၼ်းၽၢၼ်ဝႃႈၼႆ။ မႃႇၼၵူၼ်းၽၢၼ်ၼႃႇ ၸွင်ႇလွတ်ႈမီး။ မႃႇၼၵူၼ်းၽၢၼ်ၵေႃႈမီး။ ပေႃးဝႃႈၵူၼ်းမီးႁေ ၵူၼ်းၽၢၼ်ႁေ သင်ဝႃႈၽိတ်းၵၼ် ပေႃးၼႆၸိုင် ၼေႃႈ ၵူၼ်းမီးၵေႃႈဝႃႈ ၸွမ်းၼင်ႇမၼ်းမီးမၼ်းမႃႇၼ ၼင်ႇၵူၼ်းၽၢၼ်ၸိူဝ်းမႃးၼႆႉ ၼေႃႈ ထုမ်ႇၼမ်ႉလၢႆး ယင်းဢမ်ႇၶႂ်ႈဝၢႆႇၽႂ်မႃးၵႂႃႇၼေႃႈ ၼႆၵေႃႈၼႆၼႃႇ။ ၵူၼ်းမီးၼႆႉၼႃႇ တေဝႃႈၸိူင်ႉၼၼ်ၼႃႇ။ ၵူၼ်းၽၢၼ်ၵေႃႈ တေဝႃႈ ႁေး မႂ်းတေဝႃႈ မႂ်းပဵၼ်ၼၢႆးပီးၼႃႇ ပဵၼ်မႂ်းၼၢႆးသထေးဢႃႈ ၼႆၼေႃႈ။ မႂ်းမီးၵေႃႈ မႂ်းဢမ်ႇပၼ်ၵဝ်၊ ၵဝ်ၽၢၼ်ၵေႃႈ ၵဝ်ဢမ်ႇယွၼ်းမႂ်း ၼႆၼေႃႈ ၼႆၼႆႉ။ ၵူၼ်းၽၢၼ်ၵေႃႈမီး ၵေႃႈလူဝ်ႇမႃႇၼ ၸွင်ႇမီး ဢမ်ႇမီး။ တွမ်ႉလိူဝ်သေၵူၼ်းယွၼ်းၼႆႉ မႃႇၼၵူၼ်းယွၼ်းၵေႃႈ ယင်းမီး ယေႃးၵီႇၶဝ်ဝႃႈ ၵူၼ်းယွၼ်းၼႆႉ မၼ်းမႃးယွၼ်းႁဝ်းလီလီငၢမ်းငၢမ်း၊ ႁဝ်းသမ်ႉလၢတ်ႈမၼ်းမီး ႁဝ်းသမ်ႉလၢတ်ႈလီလီငၢမ်းငၢမ်း ႁဝ်းသမ်ႉလႃႇမၼ်း ႁိုတ်ႉမၼ်း ဢဵၵ်းမၼ်း ထဵၵ်းမၼ်း။ ၵူၼ်းတိၼ်လီမိုဝ်းလီ မႃးႁႃယွၼ်းၵိၼ်ၼႆႉ မၼ်းၼႃႇ မႃးမီးၵႂႃႇ ႁႂ်ႈႁဝ်းၵႂႃႇလိုပ်ႈမၼ်း မၼ်းၵေႃႈၸႂ်လမ်ၵဝ် ၵႂႃႇတိူဝ်ႉမႃႇၼမၼ်းၼႃႇ မၼ်းၵေႃႈသုမ်ႇပၼ်ၵဝ် ၵေႃႈမႃးဢိုပ်းတၢႆ။ မႃႇၼၵူၼ်းယွၼ်းၵေႃႈမီးၵေႃႈ ၸွင်ႇမီး ဢမ်ႇမီး။ ၵမ်းၼႆႉ မႃႇၼ ၵူၼ်းမီးပိင်ႇၺႃႇဝႃႈ ၵူၼ်းဢၼ်ႁူႉယႂ်ႇႁၼ်ၼမ် တၢင်းႁူႉၼမ် တၢင်းႁၼ်ၵႂၢင်ႈၼၼ်ႉၼႆႉ မၼ်းမႃႇၼၶဝ် ၸွင်ႇသမ်ႉမီးႁႃႉ ဢမ်ႇမီး။ မီးဢေႃႈ။ ၵူၼ်းမီးမႃႇၼ ၵူၼ်းမီးပိင်ႇၺႃႇၼႆႉၵေႃႈ ႁဝ်းၼႆႉႁူႉၼမ်ႁေပိူၼ်ႈဢေႃႈ ႁဝ်းၼႆႉ ၵိူတ်ႇမႃးႁၼ်တွင်ႈၽႃႉၶဵဝ် တွင်ႈၽႃႉသွမ်ႇ ဢၼ်တၢင်းသူမူတ်းဢေႃႈ ၼႆၼႆႉ မႃႇၼၶဝ်ၵေႃႈမီးဝႆႉ။ မႃႇၼမဵဝ်းၼႆႉၼႆႉ မီးယူႇႁင်းၽႂ်ႁင်းမၼ်းၼႆႉ မႃႇၼသထေးၼႆႉ မၼ်းၵေႃႈ ၸၢင်ႈတူၵ်းယူႇဢႃႈ။ ၸွင်ႇၸၢင်ႈတူၵ်းဢမ်ႇၸၢင်ႈတူၵ်း။ သမ်ႉတေၸၢင်ႈတူၵ်းမိူဝ်ႈလႂ်ၼႆ ပိူၼ်ႈဝႃႈ ၵူၼ်းၽၢၼ်ၵိုင်ႉၵၢင်ႉ မီးၵႂၢမ်းပီးထၢၼ်ႇလုၵ်ႈပၵ်းၼႆဝႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၸၢင်ႈႁႂ်ႈၵူၼ်းၵေႃႉမၼ်းၵေႃႈ ၵႃႉဢွင်ႇၶၢႆမၢၼ်မႃးယဝ်ႉၼႆတႄႉ ၵႂၢမ်းၵူၼ်းၽၢၼ်မၼ်းၼၼ်ႉ လႅၵ်ႈလၢႆႈဢႃႈ။ ၵူၼ်းၽၢၼ်ၵိုင်ႉၵၢင်ႉ မီးၵႂၢမ်းပီးထၢၼ်ႇလုၵ်ႈပၵ်းၼႆ ၸွင်ႇၸႂ်ႈဢမ်ႇၸႂ်ႈ။ လၢတ်ႈၵႂၢမ်းၼႆၵေႃႈ ႁင်းၶႂ်ႈပဵၼ်တႄႉပဵၼ်တိူဝ်ႉမႃးဝႆႉၵေႃႈ ၵူၺ်းၵႃႈ ၵူၼ်းမီးၵိုင်ႉၵၢင်ႉၽၢၼ်ဝႃႈၼႆ သင်ဝႃႈၵူၼ်းမီးသမ်ႉၵိုင်ႉၵၢင်ႉၽၢၼ်ၵႂႃႇၼႆ သမ်ႉတေပဵၼ်ႁိုဝ်ၼႆ ၵႂၢမ်းတႆးႁဝ်းဝႃႈဝႆႉ ၵူၼ်းမိူဝ်ႈၵွၼ်ႇၼႃႇ ၶဝ်လၢတ်ႈဝႆႉ ၵႂၢမ်းၼင်ႇၵႃႇမၼ်းၼႆႉ မၼ်းလီႁၵ်ႉၼႃႇၼေႃႈ ၼေႃႈ။ ၵူၼ်းၽၢၼ်ၵိုင်ႉၵၢင်ႉ မီးၵႂၢမ်းပီးထၢၼ်ႇလုၵ်ႈပၵ်း၊ ၵူၼ်းမီးၵိုင်ႉၵၢင်ႉၽၢၼ် ၵႂၢမ်းဝၢၼ်ထၢၼ်ႇၼမ်ႉဢွႆႈ ၼႆဝႃႈၼႆ။ ၸွင်ႇမႅၼ်ႈမႅၼ်ႈ။ ၵၢပ်ႈၵွၼ်ႇတွၼ်းဢွၼ်မိူင်း တိုၵ်ႉမီးငိုၼ်းၼႆႉလၢတ်ႈၼႆၵေႃႈ ၶီၸိၵ်းတွၵ်ႇၸွၵ်း ၵူၼ်းလွၼ်ႉလွၼ်ႉ ဝႃႈမၼ်းၽၢၼ်ၵႂႃႇယဝ်ႉၼႆ ၵႂၢမ်းၼၼ်ႉဝၢၼ်မႃး ၸွင်ႇဝၢၼ်ဝၢၼ်။ ၵူၼ်းမီးၵိုင်ႉၵၢင်ႉၽၢၼ် ၵႂၢမ်းဝၢၼ်ထၢၼ်ႇၼမ်ႉဢွႆႈၼႆ ၸွင်ႇဝႃႈ ပေႃးၵူၼ်းမီးၼၼ်ႉၼႆ မႃႇၼၶဝ်ၸၢင်ႈတူၵ်းမိူဝ်ႈလႂ်ၼႆ ၸၢင်ႈတူၵ်းမိူဝ်ႈၶဝ်ၽၢၼ်ဝႃႈ။ ၵမ်းၼႆႉ ဢၼ်ပဵၼ်ၶုၼ်ဝႃႈၼႆၵေႃႈ မိူၼ်ၸိူင်ႉၼၼ်ၼႃႇ။ မိူဝ်ႈပဵၼ်ဢုၵ်ႉၵထၼႆတႄႉၵေႃႈ ၵျၢင်ႉၵေႃႈ မႃႇၼထွင်လူင်ထႃႉလူင်ပႅတ်ႈဝႆႉ ၵမ်းၼႆႉ ဢုၵ်ႉၵထၵႆႉထႃႉပိူၼ်ႈၼႆၼေႃႈ။ မႃႇၼတင်းတိၵ်းသိၵ်းဝႆႉ ဢုၵ်ႉၵထၼႆ လၢတ်ႈၵႂၢမ်းၵေႃႈ ၶႅင်တိၵ်းသိၵ်းႁေ ၵမ်းၼႆႉ ၽိူဝ်ႇမီးတၢင်းၽိတ်းယဝ်ႉၼႆ ပိူၼ်ႈဢဝ်ႁဵတ်းဢုၵ်ႉၵထိၼႆ ပဵၼ်လႆႈၵေႃႈမႄႈ ပေႃးပဵၼ်ဢုၵ်ႉၵထိ ဝူင်ႈတူၵ်းဢဝ်လူး။ ပေႃးပဵၼ်ၸိူင်ႉၼၼ်မႃးၼႆ မႃႇၼၶုၼ်မၼ်း ၸွင်ႇတူၵ်းႁႃႉ ဢမ်ႇတူၵ်းႁႃႉ။ တူၵ်းယဝ်ႉ ၵမ်းၼႆႉ ၵူၼ်းႁၢင်ႈလီၼႆၵေႃႈ ပေႃးၶဝ်ႁၢင်ႈၸႃႉၵႂႃႇၼႆ မႃႇၼၶဝ်ၸွင်ႇတူၵ်း ဢမ်ႇတူၵ်း။ ပေႃးၶဝ်ထဝ်ႈၵႂႃႇယဝ်ႉၼႆ မႃႇၼၶဝ်ၸွင်ႇတေတူၵ်းၵႂႃႇႁိုဝ်။ တူၵ်းၵႂႃႇယဝ်ႉ။ ၵူၺ်းၵႃႈ မၢင်ၸိူဝ်းၼႆႉ ဢမ်ႇပေႃးၶႂ်ႈတူၵ်းၵႂႃႇ ႁဝ်းတူၺ်းၼႃႇ ၼေႃႈ။ ၵူၼ်းထဝ်ႈၼႆၵေႃႈ တွၼ်ႈသေဝႃႈ ၶဝ်ထဝ်ႈလၢႆလၢႆၵေႃႈ ပေႃးမႃးႁၼ်လုၵ်ႈဢွၼ်ႇၼုမ်ႇၶဝ် တေႃႈလဵဝ် ၼုင်ႈသိူဝ်ႈၼုင်ႈၶူဝ်း ႁၼ်ၼၢင်းငၢမ်းၶဝ် ၼၢင်းသမီးၶဝ် ႁၢင်ႈလီႁၢင်ႈငၢမ်း ပိူၼ်ႈမၼ်းၵေႃႈယွင်ႈ ဢလူဝ်း ၶဝ်ၸိူဝ်းၼႆႉ ႁၢင်ႈလီႁၢင်ႈလီၼေႃႈ ၼႆ။ ၵူၼ်းထဝ်ႈဢၼ်ႁၢင်ႈလီၵူႈပွၵ်ႈၼၼ်ႉ ႁိ မိူဝ်ႈႁဝ်းၼုမ်ႇႁၢင်ႈလီၼႆၵွၼ်ႇဢေႃႈ ႁဝ်းၵေႃႈဝႃႈၼႆၵွၼ်ႇဢေႃႈ။ ယင်းပႆႇၶႂ်ႈၶျွင်ႈၵၼ်လူးၼႆၼေႃႈ။ မႃႇၼၵူၼ်းႁၢင်ႈလီၼႆၵေႃႈ မၼ်းတေတူၵ်းမႃးလႄႈၼႆ တေတူၵ်း မိူဝ်ႈမၼ်းထဝ်ႈဝႆႉၵႃႈ မၢင်ၸိူဝ်းထဝ်ႈၵေႃႈ မၼ်းပႆႇၶႂ်ႈတူၵ်းလီ မိူၼ်ၸိူင်ႉႁဝ်းဝႃႈၼၼ်ႉၼႃႇၼေႃႈ။ ဝႆႉၵွၼ်ႇၸိူဝ်းၼႆႉ မႃႇၼ ဢၼ်တူၵ်းယၢပ်ႇသေပိူၼ်ႈၼႆႉၼႆ ပဵၼ်မႃႇၼသင်ၼႆ ပဵၼ်မႃႇၼၵူၼ်းမီးပိင်ႇၺႃႇဝႃႈ။ မႃႇၼသင်ၵေႃႈ ၵူၼ်းမီးပိင်ႇၺႃႇၼႆၼႆႉ ၶဝ်သမ်ႉႁူႉဝႆႉမေႃဝႆႉ ၼိုင်ႈၶဝ်ယႂ်ႇမႃး ၼိုင်ႈတၢင်းႁူႉၶဝ်သမ်ႉၶႅၼ်းၼမ်မႃး ၶဝ်သမ်ႉၶိုတ်းၼႃႈႁၼ်လင် ၵူၼ်းၸိူဝ်းၼၼ်ႉသမ်ႉၶိုတ်းၶဝ်ၼႆ ပိင်ႇၺႃႇၶဝ်ၼႆႉ ၼိုင်ႈၶဝ်ဢႃႇယုၶဝ်ၵႄႇမႃး တႃႇဝႃႈမၼ်းတေယွမ်းၵႂႃႇ ဢမ်ႇၸႂ်ႈ သမ်ႉၵွႆးႁူႉၼမ်မႃးတိၵ်းတိၵ်းလႄႈ။ ၵွပ်ႈပိူဝ်ႈၸိူင်ႉၼႆ မႃႇၼဢၼ်တူၵ်းယၢပ်ႇသေပိူၼ်ႈၼႆႉၼႆ ပဵၼ်မႃႇၼပိင်ႇၺႃႇ။ မႃႇၼႁင်ၵေႃႈ မႃႇၼၵူၼ်းဢၼ်ႁူႉၼၼ်ႉၼႆႉ ၶဝ်တူၵ်းယၢပ်ႇၼႃႇ ဝႃႈၸိူင်ႉ